ဢေႃႈ မေႃယႃၶႃႈ။ ဢလူဝ်း တွင်ႉၶႃႈပိၵ်ႉ ဢမ်ႇၶီႈၼႆႉ မီး 4-5 ဝၼ်းၶႃႈယဝ်ႉ။ ဢလူဝ်းလူဝ်း ယူႇယၢပ်ႇၼႃႇၼႃႇၶႃႈမေႃ။ ၸႅတ်ႈတူၺ်းဝၼ်းၼႆႉၶႃႈလူး။ ဢေႃႈ တွင်ႉပိၵ်ႉၼႆႁႃႉ။ ဢိူဝ်ႈ လီဢႃႈ။ ၸိုဝ်ႈဝႃႈႁိုဝ် ယဝ်ႉၵေႃႈ ႁဵတ်းၼႃႈၵၢၼ်သင်လႃႇ။ ဢေႃႈ ၸိုဝ်ႈၶႃႈႁွင်ႉ ဢၢႆႈလွၼ်းၼႆၶႃႈ။ ၶႃႈမႃးႁဵတ်းၵၢၼ်ၵေႃႇသၢင်ႈၶႃႈဢေႃႈ။ ဢိူဝ်ႈ တေႃႉမၢၵ်ႇႁိၼ်မၢၵ်ႇသၢႆး မၼ်းတဵင်ႈထူင်ၽိလၢတ်ႈမီႇ ပၼ်ၼႂ်းႁူင်းၵေႃႇသၢင်ႈ ႁဵတ်းၼႆၶႃႈဢေႃႈ ၵၢၼ်ၶႃႈတႄႉ။ ဢေႃႈ ၸိုဝ်ႈဢၢႆႈလွၼ်းၼႆၼေႃႈ ႁဵတ်းၵၢၼ်ၵေႃႇသၢင်ႈ။ ဢိူဝ်ႈ ၶိုၼ်ႈၼိူဝ်ၵူႇၼႆႉလႄႈ မေႃတေၸၢမ်းမၼ်း။ ပေႃးၸၢမ်းယဝ်ႉ ႁူႉလွင်ႈႁူႉတၢင်းမၼ်း ပဵၼ်တၢင်းပဵၼ်သင်ၼႆ ႁဝ်းမေႃယႃတေတူၺ်းတူၺ်း ယႃဝႃႈၼႆၼႃႇ ၵမ်းၸႂ်ၼႃႇ။ ၶိုၼ်ႈၼွၼ်းၼိူဝ်ၵူႇၼႆႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ။ ဢလူဝ်းလူဝ်း ဢမ်ႇၶီႈ 4-5 ဝၼ်းၼႆႉ ယူႇယၢပ်ႇၼႃႇၶႃႈ။ ဢိူဝ်ႈ မေႃယႃၸႅတ်ႈတူၺ်းယဝ်ႉ ႁူႉယဝ်ႉ တၢင်းၽိတ်းမၼ်း လၢႆးယႃမၼ်းၵေႃႈႁၼ်ဢႃႈ။ ဢိူဝ်ႈ ၼွၼ်းငူပ်ႉလီလီ တေယႃပၼ်လီလီ။ ဢိူဝ်ႈ ၵမ်းၼႆႉ ယႃၵႂႃႇၶီႈတူၺ်းလူး။ ဢေႃႈ ဢေႃႈၶႃႈ ဢၼ်ၼႆႉ ၵႂႃႇၶီႈတူၺ်းၶႃႈ ဝႃႈၼၼ်။ ဢႃးလူဝ်း ၶႅမ်ႉၼႃႇလႄႈၶႃႈ ဢဝ်လႄႈမေႃ ထၢတ်ႈၼႄႇ ဢႃးလူဝ်း ၶီႈဢွၵ်ႇၵႂႃႇလင်ၼမ်ၶႃႈဢေႃႈ။ ဢႃးလူဝ်း ယူႇမဝ်လႆႈလႄႈၶႃႈ ၵမ်းၼႆႉတႄႉ တွင်ႉၶႃႈဢမ်ႇၶျုၵ်ႈၶႃႈယဝ်ႉ။ ဢႃးလႃးလႃး။ ဢိူဝ်ႈ တွင်းဝႆႉၼႃႇၶႃႈၼႆႉ ယႃႇပေဢဝ်ထူင်ၽိလၢတ်ႈမီႇၼၼ်ႉ ၸဵတ်ႉၵူၼ်ႈတိၵ်းတိၵ်းၼႃႈ။ ပေႃးၶီႈယဝ်ႉ ယႃႇပေဢဝ်ထူင်ၸေႈၽိလၢတ်ႈမီႇၼၼ်ႉ ၸဵတ်ႉၵူၼ်ႈတိၵ်းတိၵ်းတႄႉ တွင်ႉတေပိၵ်ႉတိၵ်းတိၵ်း။ ဢေႃႈၶႃႈ ဢေႃႈၶႃႈ ဢလူဝ်း ဢဝ်ၸဵတ်ႉထႅင်ႈၶႃႈယဝ်ႉၵမ်းၼႆႉ။ ၶႃႈဝႃႈၼႃႇ ၶႃႈဢမ်ႇၵိၼ်သင်ၽိတ်းႁႃႉ ၶႃႈဝႃႈၼႆ။ ဢလူဝ်း တၵ်းမွၵ်ႈဢဝ်ထူင်ဢၼ်ပဵၼ်ၸေႈၽိလၢတ်ႈမီႇၼၼ်ႉ ၸဵတ်ႉၵူၼ်ႈထႅင်ႈႁဵတ်းပွၵ်ႈၶႃႈယဝ်ႉ ဝႃႈၼၼ်ၵမ်းၼႆႉလႄႈ ဢလူဝ်း ၸူမ်းၶႃႈမေႃ။ No, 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 no.